မိူၼ်ၸိူင်ႉၼင်ႇ လုၵ်ႈလၢၼ်ဢႃႇတမ်ႇတင်းဢေးဝႃႉ ၼမ်ၵိုၼ်းၼၼ်ႉ ဝူတ်ႈဢပျတ်ႈတၢင်းၽိတ်းၵေႃႈ ၼမ်ၵိုၼ်းမႃးဢေႃႈ။ မိူင်းၵူၼ်းတဵမ်ဝႆႉလွင်ႈႁၢႆႉမိူၵ်ႈလႄႈ ၽြႃးပဵၼ်ၸဝ်ႈၼႅင်ၸႂ်ၼႃႇ။ ၵူၺ်းၵႃႈ မီးၵူၼ်းၵေႃႉၼိုင်ႈ ဢၼ်ၸိုဝ်ႈၼူဝ်းဢႃႇၼၼ်ႉ ၸွမ်းလင်ၽြႃးပဵၼ်ၸဝ်ႈလႄႈ မၼ်းၸဝ်ႈလၢတ်ႈၼူဝ်းဢႃႇလႄႈဝႃႈ တေပွႆႇၼမ်ႉထူမ်ႈလႄႈ လၢတ်ႈၼႄၼူဝ်းဢႃႇ တေလႆႈႁဵတ်းႁိူဝ်းလူင်မဵဝ်းႁိုဝ် ၸွမ်းၼင်ႇပတိယဵၼ်ႇၼၼ်ႉဢေႃႈ။ လိုၼ်းၼၼ်ႉ ၽြႃးပဵၼ်ၸဝ်ႈ ဢွၼ်သူင်ႇသတ်းတူဝ်ၽူႈတင်းတူဝ်မႄႈ ၵူႈမဵဝ်းမဵဝ်း ၶဝ်ႈၵႂႃႇၼႂ်းႁိူဝ်းလူင်ၼၼ်ႉသေ ပိၵ်ႉပၵ်းတူဢေႃႈ။ ဝၢႆးၼၼ်ႉ ၽြႃးပဵၼ်ၸဝ်ႈ ႁႂ်ႈၵူၼ်းႁိူၼ်းၵူၼ်းယေးၼူဝ်းဢႃႇ ၶဝ်ႈၼႂ်းႁိူဝ်းလူင်ၼၼ်ႉသေ ဢိုတ်းၽၵ်းတူဢေႃႈ။ ၽြႃးပဵၼ်ၸဝ်ႈ ႁႂ်ႈၽူၼ်တူၵ်းလူင်း 40 ဝၼ်း 40 ၶိုၼ်း ၼမ်ႉထူမ်ႈၼိူဝ်လိၼ်မိူင်းၼႆႉ ယႃႉၽဵဝ်ႈပႅတ်ႈ ၶိူင်ႈပိူင်ၵႃႈမီးတင်းသဵင်ႈတင်းလူင် ၼိူဝ်လိၼ်မိူင်းၼႆႉယဝ်ႉ။ ၼမ်ႉထူမ်ႈလိၼ်မိူင်း 150 ဝၼ်းဢေႃႈ။ ၵူၺ်းၵႃႈ ၼူဝ်းဢႃႇတင်း ၵူၼ်းႁိူၼ်းမၼ်းလႄႈ တူဝ်သတ်းၸိူဝ်းၼၼ်ႉ လွတ်ႈၽေးၼႂ်းႁိူဝ်းလူင်ၼၼ်ႉယူႇဢေႃႈ။ မိူဝ်ႈၼမ်ႉယွပ်ႇလူင်းၼၼ်ႉၸိုင် ႁိူဝ်းလူင်ၼၼ်ႉ ၵႂႃႇၵိုတ်းသဝ်းယူႇၼိူဝ်ၵွင်းဢေႃႈ။ ၽြႃးပဵၼ်ၸဝ်ႈ ၽီၽၵ်းတူလႄႈ သတ်းၸိူဝ်းၼၼ်ႉၵေႃႈ ၵႂႃႇတၢင်းၽႂ်တၢင်းမၼ်းသေ ၼူဝ်းဢႃႇတင်းၵူၼ်းႁိူၼ်းမၼ်း ပူၼ်ႉလွတ်ႈတၢင်းၸီႇယၢင်ႇၸဝ်ႈၽြႃးလႄႈ တၢင်းႁၢႆႉမိူၵ်ႈမိူင်းၵူၼ်းၼႆႉ မႃးၸိူင်ႉၼင်ႇၼႆၶႃႈယဝ်ႉ။ လွင်ႈၼႆႉ ဢမ်ႇၸႂ်ႈၵွပ်ႈၶဝ်ဢမ်ႇမီး ဝူတ်ႈဢပျတ်ႈတၢင်းၽိတ်း ပဵၼ်ၵွပ်ႈၶဝ်ယုမ်ႇမၢတ်ႈၽြႃးပဵၼ်ၸဝ်ႈၼၼ်ႉဢေႃႈ။ ၽြႃးပဵၼ်ၸဝ်ႈ ပၼ်တၢင်းလီတီႈၼူဝ်းဢႃႇတင်းလုၵ်ႈၸၢႆးမၼ်းလႄႈဝႃႈ ႁႂ်ႈၶဝ်ၵိူတ်ႇလဵင်ႉ လုၵ်ႈလၢင်း ၽႄႈၵိုၼ်း တဵမ်ၼိူဝ်လိၼ်မိူင်းၼႆႉၼႆဢေႃႈ။ ၸိူဝ်ႉၶိူဝ်းၼူဝ်းဢႃႇ ၼမ်ၵိုၼ်းမႃးသေၵေႃႈ ၶဝ်တိုၵ်ႉပဵၼ်ၵူၼ်းမဵဝ်းလဵဝ်ၵၼ်ယူႇဢေႃႈ။ ၼင်ႇႁိုဝ်တေၼမ်ၵိုၼ်းႁႂ်ႈတဵမ်ၼိူဝ်လိၼ်မိူင်း ၸိူဝ်ႉၼင်ႇဢၼ်ၽြႃးပဵၼ်ၸဝ်ႈသင်ႇလၢတ်ႈၼၼ်ႉ ၶဝ်ဢမ်ႇၽႄၵၼ်သေ ၵေႃႇသၢင်ႈႁဵတ်းဝဵင်းဢေႃႈ။ လိုၼ်းၼၼ်ႉ ၶဝ်ၵေႃႇသၢင်ႈသဝ်လၢင်းလူင် ႁႂ်ႈထိုင်ၵၢင်ႁၢဝ်ဢေႃႈ။ ၽြႃးပဵၼ်ၸဝ်ႈဢမ်ႇထုၵ်ႇၸႂ်လွင်ႈဢၼ်ၶဝ်ႁဵတ်းၸိူဝ်ႉၼင်ႇၼၼ်ၼၼ်ႉ။ ၵွပ်ႈၼႆလႄႈ ၽြႃးပဵၼ်ၸဝ်ႈႁဵတ်းႁႂ်ႈၵႂၢမ်းၶဝ်ဢမ်ႇပွင်ႇၵၼ်သေ ၽွင်းၼၼ်ႉၵမ်းလဵဝ် ၸုမ်းၵူၼ်းမွၵ်ႈ 70 ၼၼ်ႉ ဢမ်ႇလၢတ်ႈတေႃႇၵၼ်လႆႈ။ ဝၢႆးၼၼ်ႉ မၼ်းၸဝ်ႈၸႅၵ်ႇၽႄမုၵ်ႉၸုမ်းၵူၼ်းၸိူဝ်းၼၼ်ႉ ၵႂႃႇတၢင်ႇတီႈတၢင်ႇလႅၼ်သေဢေႃႈ။ လွင်ႈၼႆႉသမ်ႉ ပဵၼ်တီႈၵေႃႇၸႃႉၸၢဝ်းၶိူဝ်းၵူၼ်းၶူင်းၵၢင်ႁဝ်းၶႃႈယဝ်ႉ။